ၶူးသွၼ်ၵေႃႉၼႆႉၵေႃႈ သမ်ႉဝႃႈ ပဵၼ်သင်လႄႈ ပဵၼ်သင်ပေႉႁိပ်ႈၼႅတ်ႈလိုပ်ႈႁဝ်းပွၵ်ႈမိူဝ်းလႃႇ ႁပ်ႉတွၼ်ႈႁဝ်းသေဢိတ်းႁႃႉတေႃႈ။ ဢေႃႈ ဢမ်ႇၸႂ်ႈၸိူင်ႉၼၼ်ၵေႃႈၶႃႈ။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈလီၶိုၼ်ႈမႃးဝႃႈ ဢေႃႈ ႁဝ်းဝူၼ်ႉဝႃႈ ၶၢဝ်းယၢမ်းၼႆႉ မၼ်းၵေႃႈလိုၵ်ႉၵေႃႈလိုၵ်ႉယဝ်ႉ ပေႃးသူပွၵ်ႈမိူဝ်းလိုၵ်ႉသေၼႆ မၼ်းတေဢမ်ႇပေႃးလွတ်ႈၽေးတွၼ်ႈတႃႇသူၼႆ ၼႆၶႃႈဢေႃႈၼၼ်ႉ။ ၶၢဝ်းယၢမ်းၶူးသွၼ်ၼႆႉ သမ်ႉဢဝ်တီႈၼႆႈ ႁဵတ်းတီႈလၢတ်ႈမၼ်းသေ လိုၵ်ႉၵေႃႈလိုၵ်ႉယဝ်ႉ ႁူင်းႁဵၼ်းၵေႃႈပိၵ်ႉယဝ်ႉ ႁဝ်းဢမ်ႇၸၢင်ႈပွၵ်ႈမိူဝ်း ၶမ်ႈၶိုၼ်းၼႆႉ ႁဝ်းတေယွၼ်းၼွၼ်းတီႈၼႆႈယဝ်ႉလႃႈ။ ပေႃးၼၼ်ၵေႃႈ ၵႂၢင်ႈပေႃးပဵၼ်တေႃႇၼႆႉ ႁိူဝ်ႉ မႂ်းၵေႃႈၼၼ်ႉ ၼွၼ်းတီႈၼႆႈၼႆႉ ၸႂ်ႈယဝ်ႉဝႃႈ ႁိူၼ်းသူၵႂၢင်ႈယႂ်ႇပေႃးပဵၼ်တေႃႇၼႆႉ ဢမ်ႇပၼ်ႁဝ်းၼွၼ်းၼႆဢိတ်းဢေႃႈ။ ၶၢဝ်းယၢမ်းၼၼ်ႉ တွၼ်ႈတႃႇမၼ်းၸၢႆးတႄႉၵေႃႈ ပဵၼ်ဢၼ်လွင်ႈၶၢၼ်ၸႂ်ဝႆႉယူႇ။ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇၶႃႈၼႃႇ။ ဢၼ်လွင်ႈယႂ်ႇမၼ်းၼၼ်ႉလႄႈ တီႈၼႆႈမႃးၵေႃႈ ၶၢၼ်ၸႂ်မႃး။ ၶဝ်သွင်ၵေႃႉ မီးယူႇတီႈၼႂ်းၶွင်ႇၵေႃႈ ပေႃးၶၢၼ်ၸႂ်ၼႃႇ။ ၶူးသွၼ်ၵေႃႈ လႆႈမႃးၶိုင်လၢႆးထိုင်တၢင်းႁဵတ်းၼႆၼႆႉမႃး။ ၶၢဝ်းယၢမ်းၼၼ်ႉ ၶူးသွၼ်ၼႆႉၵေႃႈ ၸင်ႇလၢတ်ႈၶိုၼ်ႈဝႃႈ တၢင်းၼိူဝ်ၼၼ်ႉ ပဵၼ်ၶွင်ႇသူသွင်ၸႂ်။ ဢွၼ်ႁဝ်းၵေႃႈတူၺ်းလူး ႁဝ်းၵေႃႈၶႂ်ႈႁၼ်တီႈၼႂ်းၶွင်ႇသူပဵၼ်ႁိုဝ်ၽွင်ႈၼႆၼၼ်ႉ။ ႁိူဝ်ႉ ၵမ်းၵွၼ်ႇတႄႉ မႂ်းၵွႆၶီႈလီငဝ်းၵဝ်။ မၼ်းၸၢႆးၵေႃႈ တေႁၢမ်ႈသီးၵေႃႈ ဢမ်ႇတၼ်းၶိုၼ်းလူင်းၼႃႇ။ မၼ်းၸၢႆးၼႅတ်ႈမႃးႁႄႉႁႃဝႆႉၵမ်းလဵဝ်။ ၶူးသွၼ်ႁဝ်း ၶဝ်ႈၵႂႃႇတၢင်းၼႂ်းၼႆႉ မၼ်းဢမ်ႇလႆႈၶႃႈၼႃႇ။ မၼ်းပဵၼ်သင်လႃႇ။ ဢူဝ်း ယွၼ်ႉပိူဝ်ႈတီႈၼႂ်းၶွင်ႇၶဝ်ၼႆႉ မၼ်းမၢၵ်ႇမၢၵ်ႇမိူဝ်မိူဝ်ဝႆႉႁဵတ်းၼႆၶႃႈ။ ပေႃးၶဝ်ႁၼ်ၼႆ မၼ်းတေၸၵ်းႁူၸွၵ်းတႃႁဵတ်းၼႆၶႃႈၼႃႇ။ ၶၢဝ်းယၢမ်းၶူးသွၼ်ၼႆႉ ၸင်ႇလၢတ်ႈဝႃႈ ၶွင်ႇၵူၼ်းၸၢႆးၶဝ်ၼႆႉ မၼ်းတိုၼ်းၵူဝ်ၵူဝ်ၵႃႈၵႃႈယူႇယဝ်ႉဝႃႈ။ လွင်ႈၼႆႉ မၼ်းပဵၼ်လွင်ႈထမ်ႇမတႃႇမၼ်းယူႇယဝ်ႉ ဢမ်ႇပဵၼ်သင်။ ႁဝ်းၶဝ်ႈၵႂႃႇတူၺ်းလႃႈ ယႃႇပေသုၵ်ႉသၵ်ႉ။ ႁိူဝ်ႉ မႂ်းၵွႆၶီႈလီငဝ်းၵၼ်ၼၼ်ႉၵေႃႈ မိူဝ်ႈပိုတ်ႇၽၵ်းတူၶဝ်ႈမႃး ၶႃတင်းသွင်ၵေႃႉၵေႃႈ ပေႃးၼင်ႈပႂ်ႉဝႆႉႁဵတ်းၼၼ်ၼၼ်ႉၼႃႇ။ ႁိူဝ်ႉ ႁေး သဝ်းလႅင်းၼႄပၼ်ဢိတ်းလူး ၼႆႉပဵၼ်လွင်ႈတၢင်းဢီႈသင်လူင်လၢင်ၼႃႇၼႆႉ။ မၼ်းၸၢႆးၵေႃႈၸင်ႇဝႃႈ ၶူးသွၼ် ပေႃးဝႃႈၶႃႈတေလၢတ်ႈၼႄဝႃႈ လွင်ႈၸိူဝ်းၼႆႉၼႆႉ မၼ်းပဵၼ်လွင်ႈထၢင်ႇၽိတ်းလႄႈ လွင်ႈထၢင်ႇပိူင်ႈၵူၺ်းၼႆ ၸွင်ႇတေယုမ်ႇၶႃႈၶႃႈႁိုဝ်။ ၵေႃႉႁၵ်ႉမၼ်းၸၢႆးၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ လၢတ်ႈဝႃႈ ႁေး သူဢမ်ႇမီးလွင်ႈတၢင်းတႃႇတေလၢတ်ႈသပ်းလႅင်းၼႄႁွတ်ႈပၼ်ႁဝ်းဢီႈသင်ယဝ်ႉႁႃႉ မိူဝ်ႈလဵဝ်ၼႆႉ။ ႁိူဝ်ႉ မိူဝ်ႈလဵဝ်သူႁၢႆလီယဝ်ႉၼႆၼေႃႈ ပဵၼ်သင်ႁႃႉ သွင်ၸႂ်။ မၼ်းၼၢင်းၵေႃႈၸင်ႇဝႃႈ မိူဝ်ႈၵႆႈၼႆႉ ႁဝ်းႁဵတ်းၵႅင်ႈဢေႃႈ ႁဝ်းဢမ်ႇပဵၼ်ဢီႈသင်လူး မိူဝ်ႈၵႆႈမီးႁဝ်းသွင်ၵေႃႉၵေႃႈလႄႈ ႁိူဝ်ႉ ၸိူင်ႉၼႆၵေႃႈသူႁဵတ်း ပေႃးၸိူင်ႉၼၼ်ၵေႃႈ သူတင်ႈၸႂ်ႁဵတ်းတီႈၼိူဝ်ႁဝ်းၵူၺ်းၼႆ။ လွင်ႈၼႆႉတႄႉ ဝႆႉသေၵွၼ်ႇလႃႈ။ လၢတ်ႈမႃးတူၺ်းလူး ႁဵတ်းသင်လႄႈ သူတင်းၽူႈယိင်းၵေႃႉလႂ် မႃးယူႇၸွမ်းၵၼ်ဢၼ်ဝႃႈၼၼ်ႉ။ မိူဝ်ႈၶူးသွၼ်လႆႈယိၼ်းၸိူင်ႉၼၼ်ၵေႃႈ ၸင်ႇလၢတ်ႈဝႃႈ ႁိူဝ်ႉ ၸိူင်ႉႁိုဝ်လႃႇၼၼ်ႉ သူယူႇၸွမ်းၵၼ်ၼႆႁႃႉၼၼ်ႉမႃး။ မၼ်းၸၢႆးၵေႃႈ ၸင်ႇလႆႈသပ်းလႅင်းၼႄဝႃႈ မိူဝ်ႈတႄႇမၼ်းၼႆႉ ႁိူၼ်းလင်ၼႆႉ မၼ်းတိုၼ်းပဵၼ်ႁိူၼ်းၶဝ်ယူႇယဝ်ႉ။ ႁဝ်းၵေႃႈမႃးသိုဝ်ႉဢဝ် ယဝ်ႉၵေႃႈ ၶဝ်သမ်ႉဝႃႈ ပႆႇၸၢင်ႈၵႂႃႇတၢင်းလႂ်ၼႆၵေႃႈ ၶဝ်ၵေႃႈယူႇတီႈၼႆႈၼၼ်ႉယိင်း။ ၽူႈယိင်းၵေႃႉလႂ်ၸင်ႇဝႃႈ တူၼ်ႈၼင်ႇၶဝ်ယူႇၸွမ်းလႆႈ ႁႂ်ႈႁဝ်းယူႇၸွမ်းဢမ်ႇလႆႈလႄႈ သူဢမ်ႇၶႂ်ႈပၼ်ႁဝ်းမႃးယူႇၸွမ်းသွင်ၸႂ်ႁိုဝ်။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ႁဝ်းတေယူႇတီႈၼႆႈ။ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးဝႃႈ ၵူၼ်းမၢင်ၵေႃႉၶဝ်ၼႆႉ ၶႂ်ႈမႃးၶတ်းၶႂၢင်ပိူၼ်ႈၼႆၵေႃႈ ပၼ်ႁႂ်ႈၶဝ်ယူႇလႄႈ ၶႂ်ႈယူႇၵေႃႈၸၢင်ႈ တေပဵၼ်သင်ႁႄႉၼႆဢေႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ၶႂ်ႈမၢင်ႁူဝ်ၵၼ်ၼေႃႈ ယၢမ်းၼင်ႇၼၼ်တႄႉၵေႃႈ ႁဝ်းယူႇၸွမ်းၶဝ်ဢွၼ်တၢင်း ႁိူဝ်ႉ ယႃႇပေၽိတ်းၵၼ်ႁႄႉၼေႃႈ။ သူဝႃႈႁိုဝ်ၵေႃႈ သူဝႃႈႁဝ်းၼႆႉ ပဵၼ်ၵူၼ်းမႃးယိမ်သူၼႆၼႆမႃး။ မိူဝ်ႈယၢမ်းလွၵ်းလၢႆးၵေႃႈ ၶႂ်ႈၵႅမ်ႈမႃးတီႈလဵဝ်ၼႃႇ။ မၼ်းၸၢႆးၵေႃႈ ဢၢင်ႈတေႁၢမ်ႈသီးၸိူင်ႉႁိုဝ်ၵေႃႈ ႁၢမ်ႈသီးယၢပ်ႇဝႆႉ ၽူႈယိင်းၼမ်ၼႆႉၵေႃႈ ၶၼ်ၸႂ်တႄႉမႃး။ မိူဝ်ႈယၢမ်းၼၼ်ႉ ၶူးသွၼ်ၼၼ်ႉၵေႃႈ ၸင်ႇလႆႈပႆၶဝ်ႈမႃးတီႈၼႆႈ။ မၼ်းၸၢႆးတႄႉ ပႆႇႁူႉတူဝ်မၼ်း ၸင်ႇလၢတ်ႈတီႈၶူးသွၼ်ၼၼ်ႉဝႃႈ ၶဝ်သွင်ၵေႃႉ တေႁႅမ်ၵၼ်ယဝ်ႉ ၸွႆႈၵႄႈလိတ်ႈပၼ်ဢိတ်းၶႃႈလူး။ ၶူးသွၼ်ၼၼ်ႉ ၸင်ႇလၢတ်ႈၶိုၼ်ႈမႃးပႃးထႅင်ႈၵေႃႉၼိုင်ႈဝႃႈ ႁိူၼ်းသူလင်ယႂ်ႇ ပေႃးပဵၼ်ၼႆ ႁဝ်းၵေႃႈၶႂ်ႈမႃးယူႇၸွမ်းထႅင်ႈၵေႃႉၼိုင်ႈၵေႃႈၼႃႇ။ ႁိူဝ်ႉ ၸၢတ်ႈပၢၼ်မၼ်းၸၢႆးၵေႃႈ သုၵ်ႉသၵ်ႉသုၵ်ႉသိၵ်ႉပႅတ်ႈႁဵတ်းၼၼ်ယဝ်ႉ။ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈၸိူင်းမႂ်ႇ တေမႃးသေၵမ်းၶႃႈ။ မႂ်ႇသုင်ၶႃႈ။